တီႈပွင်ႇဢုပဵၵ်ႉၶႃႇဢၼ်ဝႃႈၼႆႉ ပဵၼ်ႁိုဝ်မီးႁိုဝ်ၼႆ ႁဝ်းမႃးလဵပ်ႈႁဵၼ်းၸွမ်းၵၼ်ၵႂႃႇ။ ၵူၼ်းႁဝ်း သင်ဝႃႈၼႂ်းၸၢတ်ႈပၢၼ်ၼႆႉ ၶႂ်ႈမီးတၢင်းၵတ်းၵတ်းယဵၼ်ယဵၼ်သေ ယူႇၵႂႃႇပေႃးၼႆၸိုင် ဢွၼ်တၢင်းသုတ်း တေလႆႈႁဵတ်းႁႂ်ႈတူဝ်ၸဝ်ႈၵဝ်ႇ မီးတၢင်းၵတ်းယဵၼ်ဢွၼ်တၢင်းၼႆယူႇယဝ်ႉ။ တႃႇတူဝ်ၵဝ်ႇပေႃးမီးလွင်ႈၵတ်းယဵၼ်ၼၼ်ႉ သမ်ႉတေလႆႈႁဵတ်းႁိုဝ်လႃႇၼႆၸိုင် ဢွၼ်တၢင်းသုတ်းၼၼ်ႉ ၼိုင်ႈ တေလႆႈဝႆႉၸႂ်မဵတ်ႉတႃႇ ၼိူဝ်ၵူၼ်းၸိူဝ်းႁိမ်းႁွမ်းၸဝ်ႈၵဝ်ႇ။ သွင် တေလႆႈဝႆႉၸႂ်ၵရုၼႃႇသေ ၸွႆႈထႅမ်ၵူၼ်းတူၵ်းတၢင်းယၢပ်ႇၽိုတ်ႇ။ သၢမ် တေလႆႈဝႆႉၸႂ်မုတိတႃႇ ႁူမ်ၸူမ်းၸွမ်းၵူၼ်းဢၼ်မၢၵ်ႈမီးလိူဝ်ၸဝ်ႈၵဝ်ႇ။ သီႇ တေလႆႈဝႆႉၸႂ်ဢုပဵၵ်ႉၶႃႇလႆႈတေႃႇပိူၼ်ႈၸိူဝ်းၼႆႉ ၼႆယူႇယဝ်ႉ။ ၵူၺ်းၼႃႇ ဢုပဵၵ်ႉၶႃႇၼႆႉ ႁဝ်းသမ်ႉၵႆႉလီဢဝ်တီႈပွင်ႇမၼ်းၽိတ်းပိူင်ႈဝႆႉ ၼႆယူႇယဝ်ႉ။ ဢုပဵၵ်ႉၶႃႇဢၼ်ဝႃႈၼႆႉ ဢမ်ႇၶဝ်ႈၸႂ် ဢမ်ႇတၵ်ႉသဵင်တၵ်ႉပၢင်ႇသင်ၼၼ်ႉ သမ်ႉထၢင်ႇဝႃႈ ပဵၼ်ဢုပဵၵ်ႉၶႃႇ ၼႆယူႇယဝ်ႉ။ တီႈတႄႉမၼ်း ဢုပဵၵ်ႉၶႃႇဢၼ်ဝႃႈၼႆႉ ယင်းတွၼ်းၵႄးလိူဝ်သေ မဵတ်ႉတႃႇ၊ တွၼ်းၵႄးလိူဝ်သေ ၵရုၼႃႇ၊ တွၼ်းၵႄးလိူဝ်သေ မုတိတႃႇ ၸိူဝ်းၼႆႉၵွၼ်ႇ ၼႆယူႇယဝ်ႉ။ လႆႈဝႆႉဝၢင်းၸႂ်ဢုပဵၵ်ႉၶႃႇဢၼ်ဝႃႈၼႆႉ တေလႆႈဝႆႉၸႂ်ဝႃႈ ၵူၼ်းႁဝ်းၼႆႉ ယူႇလူၺ်ႈၸွမ်းၵၢမ်ႇၽႂ်ၵၢမ်ႇမၼ်း ၼႆယူႇယဝ်ႉ။ မႅၼ်ႈမိူဝ်ႈပိူၼ်ႈမႃးလႃႇႁဝ်းၼၼ်ႉၵေႃႈ ဢမ်ႇဢဝ်သႂ်ႇၸႂ် ဢမ်ႇၸႂ်လမ်ၶိုၼ်း။ မႅၼ်ႈမိူဝ်ႈပိူၼ်ႈမႃးၸွႆႈထႅမ်ႁဝ်း ယွင်ႈဢၢမ်းႁဝ်းၼၼ်ႉၵေႃႈ ဢေႃႈ မၼ်းၼႆႉ တႃႇမေႃမႃးၸွႆႈထႅမ်ၵဝ်လႃႈၼေႃႈ ၼႆသေ ဢမ်ႇမီးၵၢင်ၸႂ်ၸူမ်းသိူဝ်း ဢၼ်ၼၼ်ႉ ပိူၼ်ႈၸင်ႇႁွင်ႉဝႃႈ ဢုပဵၵ်ႉၶႃႇ ၼႆယူႇယဝ်ႉ။ ၶႂ်ႈဝႃႈၼႆႉ ၸဝ်ႈဢုပဵၵ်ႉၶႃႇဢၼ်ဝႃႈၼႆႉ ပဵၼ်ၽူႈဢၼ်မီးၸႂ်ၼိမ်တဵင်ႈ ထူပ်းၺႃးလွင်ႈလီလွင်ႈၸႃႉၸိူင်ႉႁိုဝ်ၵေႃႈ ၸႂ်ဢမ်ႇလူႉဢမ်ႇပိူင်ႈ မီးၸႂ်ၵႅၼ်ႇၶႅင်သေ ပွင်ႇဝႃႈ ဢမ်ႇပိုၼ်ႉပွႆႇၽႃႈပႅတ်ႈၵူၼ်း ၼႆယူႇယဝ်ႉ။ သမ်ႉထႅင်ႈ ဢမ်ႇၶဝ်ႈၸႂ် လွင်ႈႁဵတ်းသၢင်ႈၵူၼ်းၼၼ်ႉၵူၺ်းသေ သိုပ်ႇႁဵတ်းသၢင်ႈၵၢၼ် ဢၼ်လူဝ်ႇႁဵတ်းၼၼ်ႉယဝ်ႉ။ ႁဝ်းဝႃႈ ၵူၼ်းၵေႃႉၼိုင်ႈၼၼ်ႉ တူၵ်းတၢင်းယၢပ်ႇဝႆႉ လူဝ်ႇတၢင်းၸွႆႈထႅမ် မၼ်းသမ်ႉလႃႇသေၸႂ်ႉ ၸွႆႈပၼ်ယူႇ ၵူၺ်းၼႃႇ ဢမ်ႇၸႂ်လမ်။ ထႅင်ႈၵေႃႉၼိုင်ႈသမ်ႉ လၢတ်ႈၵႂၢမ်းယွင်ႈဢၢမ်းသေ ၸႂ်ႉၸွႆႈ ၼႆၵေႃႈ တေႃႇဢမ်ႇမီးၸႂ်ၸူမ်းသေ ၸွႆႈပၼ်ယူႇ။ ၸိူင်ႉၼႆ ၸင်ႇႁွင်ႉဝႃႈ ဢုပဵၵ်ႉၶႃႇ ၼႆယူႇယဝ်ႉ။ ၸႂ်လမ်ဝႃႈ ၸူမ်းသိူဝ်းဝႃႈ ၸိူဝ်းၼႆႉ မၼ်းၼႄဝႃႈ ၸႂ်ႁဝ်းပႆႇၵႅၼ်ႇၶႅင် ၼႆယူႇယဝ်ႉ။ ဢုပဵၵ်ႉၶႃႇဢၼ်ဝႃႈၼႆႉ ပဵၼ်မဵဝ်းဢၼ်ၸႂ် ဢမ်ႇတူင်ႉၶွၼ်ႈဝႆႉသင်ၼၼ်ႉယဝ်ႉ။ ဢၼ်ႁဝ်းသမ်ႉဢွၼ်ၵၼ်ထၢင်ႇဝႃႈ ဢုပဵၵ်ႉၶႃႇဢၼ်ဝႃႈၼႆႉ ၵူၼ်းၵေႃႉဢမ်ႇမႅၼ်ႈတၢင်းၵဝ်ၼၼ်ႉ တိုၼ်းဢမ်ႇတၵ်ႉသဵင်တၵ်ႉပၢၵ်ႇတေႃႇမၼ်း ဢမ်ႇဢဝ်သႂ်ႇၸႂ်ၼိူဝ်မၼ်းသင် ဝႆႉၸႂ်ဢုပဵၵ်ႉၶႃႇပႅတ်ႈမၼ်းယဝ်ႉ ၼႆယူႇ။ ယူႇပႅတ်ႈဢမ်ႇလၢတ်ႈတေႃႇ ဢမ်ႇႁဵတ်းသင်ၸိူင်ႉၼၼ်ၼၼ်ႉၼၼ်ႉ ဢမ်ႇႁွင်ႉဝႃႈဢုပဵၵ်ႉၶႃႇ။ ဢုပဵၵ်ႉၶႃႇဢၼ်ဝႃႈၼႆႉ ဢၼ်ထုၵ်ႇလီႁဵတ်းၵေႃႈ ႁဵတ်းၵႂႃႇသေ မီးၵၢၼ်ထုၵ်ႇၸွႆႈၵေႃႈ ၸွႆႈသေ ဢၼ်ၸႂ်ဢမ်ႇပဵၼ်သင်ၼၼ်ႉ ၸင်ႇႁွင်ႉဝႃႈ ဢုပဵၵ်ႉၶႃႇ ၼႆယူႇယဝ်ႉ။ ၶႂ်ႈဝႃႈတႄႉ ဢုပဵၵ်ႉၶႃႇဢၼ်ဝႃႈၼႆႉ ဢမ်ႇဝႆႉၸႂ်ပွႆႇၽႃႈပႅတ်ႈ တေႃႇတူဝ်ၵူၼ်းသေ ၵူၺ်းပဵၼ်ပွႆႇၽႃႈလွင်ႈႁဵတ်းသၢင်ႈၵူၼ်း ၼႆယူႇယဝ်ႉ။ ဢမ်ႇၶဝ်ႈၸႂ်ၼိူဝ်လွင်ႈတၢင်းႁဵတ်းသၢင်ႈ လီဢိၵ်ႇၸႃႉတီႈၵူၼ်းၼၼ်ႉၵူၺ်း။ ၵူၼ်းတႄႉ ၶႂ်ႈဝႃႈသင်ဝႃႈ ဢမ်ႇပဵၼ်သင် ဢမ်ႇဢဝ်သႂ်ႇၸႂ် ဢၼ်လူဝ်ႇႁဵတ်းၼၼ်ႉၵေႃႈ သိုပ်ႇႁဵတ်းၵႂႃႇၼၼ်ႉ ႁွင်ႉဝႃႈ ဢုပဵၵ်ႉၶႃႇ ၼႆယူႇယဝ်ႉ။ ၸိူဝ်းၼႆႉ ပဵၼ်တၢင်းႁူႉၼမ်တၢင်းႁၼ်ၵႂၢင်ႈ ၵဵဝ်ႇလူၺ်ႈႁူဝ်ၶေႃႈဢၼ်မီးဝႆႉဝႃႈ တီႈပွင်ႇဢုပဵၵ်ႉၶႃႇ ၼႆယူႇယဝ်ႉ။ ယွၼ်းႁႂ်ႈပဵၼ်တၢင်းႁူႉၼမ်တၢင်းႁၼ်ၵႂၢင်ႈ တႃႇၵူႈၵေႃႉသေၵမ်း။